ဢေႃႈၶႃႈ မႂ်ႇသုင်ၶႃႈ သဝၢတ်ႇတီႇတႃႇယၢမ်းဢွၼ်ႇၶႃႈ ၸူမ်းၵၼ်ဝႆႉပဵၼ်ဢွတ်ႇၶႃႈၼေႃႈ။ ဢေႃႈၶႃႈ ၶေႃႈ 1 ၶႃႈ။ ၵ ဢႆ တႃ မႃးပဵၼ် ၵႅမ်၊ ၵ ဢႆ တႃ မႃးပဵၼ် ယၵ်း ၵႅမ်ႇ၊ ၵ ဢႆ တႃ မႃးပဵၼ် ၸမ်ႈ ၵႅမ်ႈ၊ ၵ ဢႆ တႃ မႃးပဵၼ် ၸမ်ႈၼႃႈ ၵႅမ်း၊ ၵ ဢႆ တႃ မႃးပဵၼ် ၸမ်ႈတႂ်ႈ ၵႅမ်ႉ၊ ၵ ဢႆ တႃ မႃးပဵၼ် ၶိုၼ်ႈ ၵႅမ်ႊ။ ၵႅမ် ၵႅမ်ႇ ၵႅမ်ႈ ၵႅမ်း ၵႅမ်ႉ ၵႅမ်ႊ။ ၶေႃႈ 2 ၶႃႈၼေႃႈ။ ၶ ဢႆ တႃ မႃးပဵၼ် ၶႅမ်၊ ၶ ဢႆ တႃ မႃးပဵၼ် ယၵ်း ၶႅမ်ႇ၊ ၶ ဢႆ တႃ မႃးပဵၼ် ၸမ်ႈ ၶႅမ်ႈ၊ ၶ ဢႆ တႃ မႃးပဵၼ် ၸမ်ႈၼႃႈ ၶႅမ်း၊ ၶ ဢႆ တႃ မႃးပဵၼ် ၸမ်ႈတႂ်ႈ ၶႅမ်ႉ၊ ၶ ဢႆ တႃ မႃးပဵၼ် ယၵ်းၶိုၼ်ႈ ၶႅမ်ႊ။ ၶႅမ် ၶႅမ်ႇ ၶႅမ်ႈ ၶႅမ်း ၶႅမ်ႉ ၶႅမ်ႊ။ ၶေႃႈ 3 ၶႃႈၼေႃႈ။ င ဢႆ တႃ မႃးပဵၼ် ငႅမ်၊ င ဢႆ တႃ မႃးပဵၼ် ယၵ်း ငႅမ်ႇ၊ င ဢႆ တႃ မႃးပဵၼ် ၸမ်ႈ ငႅမ်ႈ၊ င ဢႆ တႃ မႃးပဵၼ် ၸမ်ႈၼႃႈ ငႅမ်း၊ င ဢႆ တႃ မႃးပဵၼ် ၸမ်ႈတႂ်ႈ ငႅမ်ႉ၊ င ဢႆ တႃ မႃးပဵၼ် ယၵ်းၶိုၼ်ႈ ငႅမ်ႊ။ ငႅမ် ငႅမ်ႇ ငႅမ်ႈ ငႅမ်း ငႅမ်ႉ ငႅမ်ႊ။ ၶေႃႈ 4 ၶႃႈ။ ၸ ဢႆ တႃ မႃးပဵၼ် ၸႅမ်၊ ၸ ဢႆ တႃ မႃးပဵၼ် ယၵ်း ၸႅမ်ႇ၊ ၸ ဢႆ တႃ မႃးပဵၼ် ယၵ်းၸမ်ႈ ၸႅမ်ႈ၊ ၸ ဢႆ တႃ မႃးပဵၼ် ၸမ်ႈၼႃႈ ၸႅမ်း၊ ၸ ဢႆ တႃ မႃးပဵၼ် ၸမ်ႈတႂ်ႈ ၸႅမ်ႉ၊ ၸ ဢႆ တႃ မႃးပဵၼ် ယၵ်းၶိုၼ်ႈ ၸႅမ်ႊ။ ၸႅမ် ၸႅမ်ႇ ၸႅမ်ႈ ၸႅမ်း ၸႅမ်ႉ ၸႅမ်ႊ။ ၶေႃႈ 5 ၶႃႈၼေႃႈ။ ၸ ဢႆ တႃ မႃးပဵၼ် ၸႅမ်၊ ၸ ဢႆ တႃ မႃးပဵၼ် ယၵ်း ၸႅမ်ႇ၊ ၸ ဢႆ တႃ မႃးပဵၼ် ၸမ်ႈ ၸႅမ်ႈ၊ ၸ ဢႆ တႃ မႃးပဵၼ် ၸမ်ႈၼႃႈ ၸႅမ်း၊ ၸ ဢႆ တႃ မႃးပဵၼ် ၸမ်ႈတႂ်ႈ ၸႅမ်ႉ၊ ၸ ဢႆ တႃ မႃးပဵၼ် ယၵ်းၶိုၼ်ႈ ၸႅမ်ႊ။ ၸႅမ် ၸႅမ်ႇ ၸႅမ်ႈ ၸႅမ်း ၸႅမ်ႉ ၸႅမ်ႊ။ ၶေႃႈ 6 ၶႃႈ။ င ဢႆ တႃ မႃးပဵၼ် ငႅမ်၊ င ဢႆ တႃ မႃးပဵၼ် ယၵ်း ငႅမ်ႇ၊ င ဢႆ တႃ မႃးပဵၼ် ၸမ်ႈ ငႅမ်ႈ၊ င ဢႆ တႃ မႃးပဵၼ် ၸမ်ႈၼႃႈ ငႅမ်း၊ င ဢႆ တႃ မႃးပဵၼ် ၸမ်ႈတႂ်ႈ ငႅမ်ႉ၊ င ဢႆ တႃ မႃးပဵၼ် ယၵ်းၶိုၼ်ႈ ငႅမ်ႊ။ ငႅမ် ငႅမ်ႇ ငႅမ်ႈ ငႅမ်း ငႅမ်ႉ ငႅမ်ႊ။ ၶေႃႈ 7 ၶႃႈၼေႃႈ။ တ ဢႆ တႃ မႃးပဵၼ် တႅမ်၊ တ ဢႆ တႃ မႃးပဵၼ် ယၵ်း တႅမ်ႇ၊ တ ဢႆ တႃ မႃးပဵၼ် ယၵ်းၸမ်ႈ တႅမ်ႈ၊ တ ဢႆ တႃ မႃးပဵၼ် ၸမ်ႈၼႃႈ တႅမ်း၊ တ ဢႆ တႃ မႃးပဵၼ် ၸမ်ႈတႂ်ႈ တႅမ်ႉ၊ တ ဢႆ တႃ မႃးပဵၼ် ယၵ်းၶိုၼ်ႈ တႅမ်ႊ။ တႅမ် တႅမ်ႇ တႅမ်ႈ တႅမ်း တႅမ်ႉ တႅမ်ႊ။ ၶေႃႈ 8 ၶႃႈၼေႃႈ။ ထ ဢႆ တႃ မႃးပဵၼ် ထႅမ်၊ ထ ဢႆ တႃ မႃးပဵၼ် ယၵ်း ထႅမ်ႇ၊ ထ ဢႆ တႃ မႃးပဵၼ် ၸမ်ႈ ထႅမ်ႈ၊ ထ ဢႆ တႃ မႃးပဵၼ် ၸမ်ႈၼႃႈ ထႅမ်း၊ ထ ဢႆ တႃ မႃးပဵၼ် ၸမ်ႈတႂ်ႈ ထႅမ်ႉ၊ ထ ဢႆ တႃ မႃးပဵၼ် ယၵ်းၶိုၼ်ႈ ထႅမ်ႊ။ ထႅမ် ထႅမ်ႇ ထႅမ်ႈ ထႅမ်း ထႅမ်ႉ ထႅမ်ႊ။ ၶေႃႈ 9 ၶႃႈၼေႃႈ။ ၼ ဢႆ တႃ မႃးပဵၼ် ၼႅမ်၊ ၼ ဢႆ တႃ မႃးပဵၼ် ယၵ်း ၼႅမ်ႇ၊ ၼ ဢႆ တႃ မႃးပဵၼ် ၸမ်ႈ ၼႅမ်ႈ၊ ၼ ဢႆ တႃ မႃးပဵၼ် ၸမ်ႈၼႃႈ ၼႅမ်း၊ ၼ ဢႆ တႃ မႃးပဵၼ် ၸမ်ႈတႂ်ႈ ၼႅမ်ႉ၊ ၼ ဢႆ တႃ မႃးပဵၼ် ယၵ်းၶိုၼ်ႈ ၼႅမ်ႊ။ ၼႅမ် ၼႅမ်ႇ ၼႅမ်ႈ ၼႅမ်း ၼႅမ်ႉ ၼႅမ်ႊ။ ၶေႃႈ 10 ၶႃႈၼေႃႈ။ ပ ဢႆ တႃ မႃးပဵၼ် ပႅမ်၊ ပ ဢႆ တႃ မႃးပဵၼ် ယၵ်း ပႅမ်ႇ၊ ပ ဢႆ တႃ မႃးပဵၼ် ၸမ်ႈ ပႅမ်ႈ၊ ပ ဢႆ တႃ မႃးပဵၼ် ၸမ်ႈၼႃႈ ပႅမ်း၊ ပ ဢႆ တႃ မႃးပဵၼ် ၸမ်ႈတႂ်ႈ ပႅမ်ႉ၊ ပ ဢႆ တႃ မႃးပဵၼ် ယၵ်းၶိုၼ်ႈ ပႅမ်ႊ။ ပႅမ် ပႅမ်ႇ ပႅမ်ႈ ပႅမ်း ပႅမ်ႉ ပႅမ်ႊ။ ဢေႃႈၶႃႈ လူင်းၶႃႈၼေႃႈ။ ၶေႃႈ 1 ၶႃႈ။ ၵႅမ် ၵႅမ်ႇ ၵႅမ်ႈ ၵႅမ်း ၵႅမ်ႉ ၵႅမ်ႊ။ ၶေႃႈ 2 ၶႃႈ။ ၶႅမ် ၶႅမ်ႇ ၶႅမ်ႈ ၶႅမ်း ၶႅမ်ႉ ၶႅမ်ႊ။ ၶေႃႈ 3 ငႅမ် ငႅမ်ႇ ငႅမ်ႈ ငႅမ်း ငႅမ်ႉ ငႅမ်ႊ။ ၶေႃႈ 4 ၸႅမ် ၸႅမ်ႇ ၸႅမ်ႈ ၸႅမ်း ၸႅမ်ႉ ၸႅမ်ႊ။ ၶေႃႈ 5 ၶႃႈ။ ၸႅမ် ၸႅမ်ႇ ၸႅမ်ႈ ၸႅမ်း ၸႅမ်ႉ ၸႅမ်ႊ။ ၶေႃႈ 6 ၶႃႈ။ ငႅမ် ငႅမ်ႇ ငႅမ်ႈ ငႅမ်း ငႅမ်ႉ ငႅမ်ႊ။ ၶေႃႈ 7 ၶႃႈ။ တႅမ် တႅမ်ႇ တႅမ်ႈ တႅမ်း တႅမ်ႉ တႅမ်ႊ။ ၶေႃႈ 8 ၶႃႈ။ ထႅမ် ထႅမ်ႇ ထႅမ်ႈ ထႅမ်း ထႅမ်ႉ ထႅမ်ႊ။ ၶေႃႈ 9 ၶႃႈ။ ၼႅမ် ၼႅမ်ႇ ၼႅမ်ႈ ၼႅမ်း ၼႅမ်ႉ ၼႅမ်ႊ။ ၶေႃႈ 10 ပႅမ် ပႅမ်ႇ ပႅမ်ႈ ပႅမ်း ပႅမ်ႉ ပႅမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း လူဝ်ႇၸွမ်းၵၼ်ဝႆႉၼႃႈၶႃႈၼေႃႈ။ တၢင်းမိူဝ်ႈၼႆႉၵေႃႈ မႃးလူၼၼ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။